ထီႉ 21 လိူၼ်မေႇ ပီ 2021 ၼႆႉ ပဵၼ်ဝၼ်းလုၵ်ႉၽိုၼ်ႉ ၵွပ်ႇၵူႈၸိူဝ်ႉၸၢတ်ႈ ၶွပ်ႈတဵမ် 63 ပီ တပ်ႉသိုၵ်းတႆးသွင်ၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ၵႅဝ်ႈယုၵ်ႉယွင်ႈ ၵုင်ႇမုၼ် ၽူႈပိုၼ်ႉပွႆႇပုၼ်ႈလီသုၼ်ႇတူဝ် တီႈငဝ်ႈၸိုင်ႈႁင်းၽႂ်မၼ်း။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS လၢတ်ႈတီႈၽူႈတွႆႇႁွၵ်ႈဝႃႈ ပီၼႆႉ မီးၶပ်ႉမၢႆ ဝၢင်းတူင်ႇမွၵ်ႇမွင်ၸႂ်လႄႈ လူႇတၢၼ်းယၢတ်ႇၼမ်ႉပၼ် ၵေႃႉသိုၵ်းၵေႃႉႁၢၼ် ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်းၼၼ်ႉၵူၺ်း။ ၸဝ်ႈၼႃႈတီႈၼႂ်း SSPP ၸဝ်ႈၼိုင်ႈလၢတ်ႈဝႃႈ ပီၼႆႉတႄႉ ယွၼ်ႉငဝ်းလၢႆးတၢင်းပဵၼ်လႄႈ ငဝ်းလၢႆးၵၢၼ်မိူင်းသေ တီႈပၢင်ၵႅဝ်ႈမၢႆတွင်းဝၼ်းလုၵ်ႉၽိုၼ်ႉၼႆႉ ၶပ်ႉမၢႆဢၼ်လၢၵ်ႇလၢႆး တၢင်ႇၸိူဝ်ႉတၢင်ႇပိူင်တႄႉဢမ်ႇမီး။ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းသေ ပီၵၢႆလႄႈပီၼႆႉ တီႈငဝ်ႈငုၼ်းတင်းသွင်တီႈ ဢမ်ႇၸၢင်ႈၸတ်းႁဵတ်းပၢင်ၵႅဝ်ႈၶိုၵ်ႉတွၼ်းယႂ်ႇလူင်ၼႆၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းမိူင်းၵူႈတီႈၵူႈဝဵင်း ထုၵ်ႇထွၼ်ငိုၼ်းတီႈယေးငိုၼ်းယၢပ်ႇ တႃႇတေထုၵ်ႇဢဝ်ငိုၼ်းတူဝ်ၵဝ်ႇလႆႈၼၼ်ႉ လႆႈၵႂႃႇၼွၼ်းပႂ်ႉတင်းၶမ်ႈတင်းၶိုၼ်း မၢင်ၸိူဝ်းယင်းလႆႈၸၢင်ႈပိူၼ်ႈၶဝ်ႈထႅဝ်ပၼ်။ ဢၼ်ၵႂႃႇထုၵ်ႇၼႂ်းပၢၼ်ႇၸိူဝ်းၼႆႉၶႃႈ ၶဝ်ၵေႃႈသမ်ႉပၼ်တဵမ်ထူၼ်ႈၼၼ်ႉၶႃႈၼႃႇ။ မၢင်တီႈၵေႃႈပၼ် 500,000 ႁဝ်းဝႃႈ ၵမ်ႈၵေႃႈသႃႇႁေ ဢေႇယႃႇဝတီႇႁေ 4 ပီႁေ ၼိုင်ႈပၢၼ်ႇၼႆႉ ၼိုင်ႈပၢၼ်ႇၵေႃႈ မၼ်းၵေႃႈတေဢမ်ႇမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်မိူၼ်ၵၼ်တႄႉ ဢၼ်လႆႈၵၼ် သမ်ႉပေႃးလႆႈၵၼ် ၼွၼ်းပႂ်ႉတီႈမိူဝ်ႈ 1 ၼၢႆႇ 2 ၼၢႆႇ ၸိူင်ႉၼၼ်ၼၼ်ႉၶႃႈၼႃႇ။ ပေႃးၸိူင်ႉၼၼ်ၼႆႉ ၵမ်ႈၽွင်ႈၵေႃႈ သမ်ႉမီးၶၢဝ်းယၢမ်းၵႂႃႇ ၵမ်ႈၽွင်ႈ ပီႈၼွင်ႉႁဝ်း ဢၼ်ယူႇတီႈဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းသမ်ႉၸၢင်ႈမႃးၼၼ်ႉၶႃႈၼႃႇ။ ၵၢင်ၼႂ်တဵမ်ၸဝ်ႉသမ်ႉၵူဝ် ၶဝ်သမ်ႉထုၵ်ႇဝႆႉ မႃႇသျႄႇလေႃး ၶဝ်ႈဝဵင်းလႆႈ သမ်ႉပိၵ်ႉဝဵင်း ပိၵ်ႉႁူဝ်ဝဵင်း ႁၢင်ဝဵင်းဝႆႉၼႆႉ လႆႈ 10 ဝူင်း ပႆၵေႃႈ တႆးသေ ဢၼ်မီးၼႂ်းဝဵင်းၼၼ်ႉ ၵႂႃႇတၢၼ်းၸီႇဝႆႉပၼ် ၵႂႃႇၸႅၼ်ႇထႅဝ်ဝႆႉပၼ်ၼၼ်ႉၶႃႈၼႃႇ။ ၼၼ်ႉၵေႃႈ သမ်ႉလႆႈၸၢင်ႈထႅင်ႈတႃၼိုင်ႈၼႆၶႃႈဝႃႈပီႈ။ မၢင်ၵေႃႉၵေႃႈ တေပဵၼ် 5,000 တေႃႇ 10,000 ၼၼ်ႉၶႃႈၼႃႇ။ တႃႇတေထုၵ်ႇတီႈယေးငိုၼ်းတီႈပၢၼ်ႇၼၼ်ႉ ယၢပ်ႇၼႃႇၼႆလႄႈ မၢင်ၸိူဝ်းၵေႃႈ ဢွၼ်ၵၼ်ၵႂႃႇထုၵ်ႇၸွမ်းလၢၼ်ႉ တၢင်းၶႄႇပေႇ ဝႅပ်ႉမႅၼ်ႇၼီႇ ထရူးမၼ်းၼီႇ ၸိူဝ်းၼႆႉ။ ၵူၺ်းၵႃႈ ၸွမ်းလၢၼ်ႉ လႆႈပၼ်ၵႃႈထုၵ်ႇမၼ်း 10% ထိုင် 15% ၸိူဝ်းၼႆႉ။ မၢင်လၢၼ်ႉ ယင်းတွပ်ႇလၢတ်ႈဝႃႈ ဢမ်ႇမီးတူဝ်ငိုၼ်းတႃႇတေထုၵ်ႇပၼ်ယဝ်ႉ ဝႃႈၼႆ။ ၼႂ်းပၢၼ်ႇၼႆႉ ၶႃႈဢမ်ႇၵႂႃႇထုၵ်ႇ ၶႃႈထုၵ်ႇၸွမ်းၼႂ်းလၢၼ်ႉၼႆႉ လႆႈပၼ်မၢင်တီႈၵေႃႈ 10%ၼေႃႈ တီႈၵေႃႈ 12 13 15 ၵၼ်ၼႃႇၶႃႈ။ မၼ်းဢမ်ႇလူဝ်ႇလႆႈပၼ်ၼင်ႇ တႄႇမိူဝ်ႈၵၢင်ၶိုၼ်းၼႆႉ ၵႂႃႇပႂ်ႉတေႃႇၶိဝ်းတေႃႇႁၢင်ႈႁႂ်ႈၼၼ်ႉၼၼ်ႉၶႃႈၼႃႇၼေႃႈ။ ဢဝ် ၶႃႈတူၺ်း 9 ၼႃႇ 10 ၼႃႇ မႃးၽဵဝ်ႈဢဝ်တၢင်ႇဢဝ်ၽၢႆႇၵၼ်ၼင်ႇႁဵတ်းပႆ။ မၢင်လၢၼ်ႉ ႁၼ်တၢၼ်ႇထုၵ်ႇပၼ်ၵွၼ်ႇၶႃႈ။ ငိုၼ်းၼႆႉ မၼ်းမီးပဵၼ်တီႈပဵၼ်တီႈဝႆႉၶႃႈ။ မၢင်ၸိူဝ်းၼႆႉ ငိုၼ်းႁဝ်းတဵမ်ဢဝ် ၶဝ်ဝႃႈၼႆဢေႃႈ။ မၢင်ၸိူဝ်းၵေႃႈ ႁႂ်ႈမီးတူဝ်ငိုၼ်းႁႂ်ႈၼႆဢေႃႈ။ ၵူၼ်းမိူင်းထုၵ်ႇထွၼ်ငိုၼ်းတီႈယေးငိုၼ်းယၢပ်ႇၼႆႉ ပဵၼ်မႃးၸဵမ်မိူဝ်ႈႁၢင်လိူၼ်မၢတ်ႉၶျ် တေႃႇထိုင်ယၢမ်းလဵဝ်။ မိူဝ်ႈလဵဝ် ယေးငိုၼ်းလၢတ်ႈဝႃႈ ထုၵ်ႇပၼ်ငိုၼ်းၼိုင်ႈၵေႃႉလႂ် 1 ဝၢၼ်း 500,000၊ ၼိုင်ႈဝူင်ႈ 20 ၼႆသေတႃႉ တႃႇတေလႆႈ 1 ဝၢၼ်း 500,000 ၵေႃႈဢမ်ႇငၢႆႈ။ မၢင်ၸိူဝ်းလႆႈၵႂႃႇပႂ်ႉပဵၼ်မွၵ်ႈ 3 ဝၢၼ်း ဝႃႈၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။